မႃတူဝ်ၼႆႉၵေႃႈ လႆႈတၢႆၵႂႃႇပႅတ်ႈသေယဝ်ႉ။ ပေႃးဝႃႈမၼ်းၼၢင်းတၢႆသေၸိူင်ႉၼၼ်ယဝ်ႉၼႆ မၼ်းၼၢင်းၵေႃႈလႆႈၵႂႃႇတူၵ်းငရၢႆး။ ပေႃးဝႃႈမၼ်းၼၢင်းဢွၵ်ႇငရၢႆးမႃးယဝ်ႉၼႆ မၼ်းၼၢင်းမႃးပဵၼ်ၵူၼ်းၸၢတ်ႈလႂ်ၵေႃႈ ပိူၼ်ႈဢဝ်မၼ်းၼၢင်းဝိုတ်ႉတူၵ်းၼမ်ႉမႃးၼႆႉ မီးၸဵတ်းၸၢတ်ႈယဝ်ႉ။ ၽြႃးပဵၼ်ၸဝ်ႈ မွၵ်ႇလၢတ်ႈၼႄၸဝ်ႈရႁၢၼ်းၶဝ်ၶိုၼ်း ပိုၼ်းဝၼ်းလင်မၼ်းၼၢင်း ၸိူင်ႉၼင်ႇၼႆ။ ဝူတ်ႈတေႃႇဝူတ်ႈတႅၼ်း ဝူတ်ႈၵၢမ်ႇဢၼ်ဝႃႈၼၼ်ႉ မၼ်းလီၵူဝ်။ ၵႆႉၵႆႉလၢတ်ႈပၼ်တူဝ်ၸဝ်ႈၵဝ်ႇဝႃႈ ႁဝ်းၵိူတ်ႇပဵၼ်ၵူၼ်းမႃး ပိူဝ်ႈတႃႇတေထႅမ်သၢင်ႈပႃႇရမီႇ၊ ဢမ်ႇၸႂ်ႈၵိူတ်ႇပဵၼ်ၵူၼ်းမႃး ပိူဝ်ႈတႃႇတေၵေႃႇသၢင်ႈဝူတ်ႈၵၢမ်ႇၼႆလႄႈၼႃ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်သတိလၢႆလၢႆၵေႃႉလႆႈယူႇ။ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူၵ်ႉၶၢဝ် ၵေႇသီႇ မႂ်ႇသုင်ၶႃႈ။